လႄးၵႂႃႇလႄးမႃး ဢဝ်ၶႃးၼၼ်ႉ ဝွတ်ႇလိၼ်ႉၶဝ်သိၵ်ႇလႄႈ ပဵၼ်သွင်ငၢၵ်ႈသွင်လိၼ်ႉၵႂႃႇပႅတ်ႈ လႄႈ ပဵၼ်တီႈမႃးၶွင်သတ်း မိူၼ်ၼင်ႇငူးၸိူဝ်းၼႆႉ မီးသွင်လိၼ်ႉ လိၼ်ႉသိၵ်ႇၼႆယဝ်ႉ။ ဝၢႆးသေၼၼ်ႉ ၵႃလူၼ်ႇလႄႈတင်းၼၵႃးၵေႃႈ လႆႈပဵၼ်ၽူႈၶဵၼ်မႃး တေႃႇႁၢၼ်ႉၼႆႉ။ သင်ၶေႉၶဵင်ႇၵၼ်တႄႉတႄႉၸိုင် ၵႃလူၼ်ႇတင်းၼၵႃး ၽႂ်တေပေႉလႃႇ ပေႃးဝႃႈၼႆၸိုင် ၸိူင်ႉၼႆၶႃႈ။ ၸဝ်ႈၼရၢႆး လႆႈပၼ်ဢၶႂၢင်ႉ ၸဝ်ႈၵႃလူၼ်ႇ ႁႂ်ႈၺွပ်းၼၵႃးၼၼ်ႉၵိၼ်လႆႈ။ ၵူၺ်းၵႃႈ တေမီးၼၵႃးၽူႈယိင်ႈယႂ်ႇယူႇသွင်တူဝ် ဢၼ်ၸဝ်ႈၵႃလူၼ်ႇ တေဢမ်ႇလႆႈၺွပ်းၵိၼ်။ ၼၼ်ႉၵေႃႈပဵၼ် ဢၼၼ်ႇတၼႃႇၶရၢတ်ႈ တီႈပဵၼ်ပလၢင်ႇတီႈၼင်ႈပၼ် ၸဝ်ႈၼရၢႆး လႄႈတင်းၸဝ်ႈၼၵႃး ၽယႃႇဝႃႇသုၵလီႇ တီႈယွမ်းၸုၼ်ႉတူဝ်ၸဝ်ႈၵဝ်ႇ ၵႂႃႇပဵၼ်ၸိူၵ်ႈ ႁႂ်ႈၶုၼ်ၽီလႄႈတင်းဢသူၼ် ၵိုတ်းၸၼ် ပိူဝ်ႈတႃႇပၼ်ႇလွႆ မတ်ႉထရ ၼႂ်းၼမ်ႉသမုတ်ႉတရႃႇၼၼ်ႉၼႆယဝ်ႉ။ ၵူၺ်းၵႃႈ ဝႃႈၼၼ်သေတႃႉၵေႃႈ တေႃႈလဵဝ် ဢမ်ႇၸႂ်ႈဝႃႈ ၸဝ်ႈၵႃလူၼ်ႇၼၼ်ႉ တေၵႂႃႇၺွပ်းၵိၼ်ၼၵႃးၶႃႈ။ ၵွပ်ႈမီးဢပုမ်ႇယူႇလၢႆလၢႆဢၼ် လၢတ်ႈဝႃႈ ၼၵႃးတင်းၵႃလူၼ်ႇၼၼ်ႉ လႆႈတူၵ်းလူင်းလႆႈၸႂ်ၵၼ်။ ၼၵႃးတေပဵၼ်ၽၢႆႇလိူၵ်ႈပၼ်ၵႃလူၼ်ႇ ဝႃႈတေလႆႈၵိၼ်ၼၵႃးတူဝ်လႂ် ပိူဝ်ႈတႃႇလႅၵ်ႈဢဝ်ၵႃလူၼ်ႇၼၼ်ႉ တေဢမ်ႇလႆႈမႃးႁႃလမ်းၺွပ်းၵိၼ်ၼၵႃးၼႆၶႃႈ။ ၼႆႉတႄႉၵေႃႈ တေပဵၼ်တၢင်းယုမ်ႇယမ် ၼႂ်းၵွပ်ႈပိုၼ်းပၢင်ဢၼ်ၼႆၶႃႈ။ ဢေႃႈၶႃႈ ထွမ်ႇမႃးထိုင်ၶၼႃႈယဝ်ႉ ၵူႈၵေႃႉဝူၼ်ႉႁၼ်ထိုင်ၸိူင်ႉႁိုဝ်ၵၼ်ၽွင်ႈၵႃႈ။ တွၼ်ႈတႃႇၶႃႈတႄႉၼႆ သင်ဝႃႈဢၢၼ်ႇၶေႃႈမုၼ်းၽိတ်း ၶေႃႈမုၼ်းတူၵ်းႁူင်ႈႁၢႆၵႂႃႇ ပေႃးဝႃႈၼႆ ၶႃႈယွၼ်းယုၵ်ႉမိုဝ်းၵၼ်တေႃႇၵူႈၵေႃႉတႄႉတႄႉဝႃႈဝႃႈၶႃႈ။ ၵူႈၵေႃႉမီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈၶႃႈ။ သင်ဝႃႈထွမ်ႇယဝ်ႉ လႆႈတၢင်းႁူႉ လႆႈတၢင်းတိုၼ်ႇၸႂ် ဢိတ်းဢွတ်း ပေႃးဝႃႈၼႆၸိုင် ၽၢၵ်ႇၵူႈၵေႃႉ တဵၵ်းလၢႆႉ တဵၵ်းသျႄး တိတ်းတၢမ်းပၼ်ၶျွင်ႈၶႃႈၽွင်ႈၶႃႈ။ ဢေႃႈၶႃႈ ဢပုမ်ႇၸဝ်ႈၵႃလူၼ်ႇတင်းၸဝ်ႈၼၵႃးၼႆႉတႄႉၵေႃႈၼႆ ၶႃႈႁဝ်းလႆႈပိုင်ႈဢိင်ဢဝ်မႃးတီႈ ဢပုမ်ႇထႆးႁူဝ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။